ဢမ်ႇပႃးဝႆႉတႆး ဢမ်ႇပႃးဝႆႉၵူၼ်းမိူင်းတႆးၼႃႇ၊ ဢၼ်ပႃးဝႆႉၵေႃႈ ပဵၼ်ၶိူင်ႈမိုဝ်းၶႃႈလႄႈၼေႃႈ။ တႄႇဝႃႈၸိူင်ႉၼႆ မိူဝ်ႈႁဝ်းၶႃႈၼႆႉ ႁဝ်းဢမ်ႇၵႅၼ်ႇၶႅင်။ သင်ဝႃႈမၼ်းပၼ်ႁဵတ်းမိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၼႆႉ လူင်ပွင်ၸိုင်ႈၵၢင် ဢဝ်မီး ပေႃးတႆးၶႅၼ်ႇ ဢဝ်တႆးၶိုၼ်ႈပဵၼ်လူင်ပွင်ၸိုင်ႈၵၢင်လႄႈ ပဵၼ်ပရထႃးၼႃးထိပေႃးတီးလႆႈ ယၢင်းၶႅင်ႇ ယၢင်းၵႄႈၶႅၼ်ႇ ၵူၼ်းၼၵ်းၼႃႁၼ်လီ ယၢင်းလုၵ်ႉၶိုၼ်ႈမႃးၼႃႇ။ မၢၼ်ႈၼႆႉ သင်မၼ်းၶၢႆႉဢႃႇၼႃႇမၼ်းတီႈၼႆႈ ပၼ်ၼႆ မိူင်းႁူမ်ႈတုမ်တူဝ်ၼႆႉ မိူင်းထႆးယင်းၵူဝ် ဝႃႈသိုဝ်ႈသိုဝ်ႈမၼ်းၼႃႇ မိူင်းထႆးယင်းၵူဝ်။ မၼ်းၵေႃႈပွင်ႇၼႂ်းမိူင်းႁဝ်းၼႆႉ ပဵၼ်မိူင်းသထေးလူင်ၶႃႈၼႃႇ ပဵၼ်မိူင်းသထေးလူင် ယဝ်ႉၵေႃႈ ပဵၼ်မိူင်းတီႈမီးပိင်ႇၺႃႇၶႃႈ။ မိူဝ်ႈတၢင်းယွၼ်ႉပိူဝ်ႈဢင်းၵိတ်ႉ ၶဝ်မႃးဢုပ်ႉပိူင်ႇဢႃႇၼႃႇ။ ၵူၼ်းမိူင်းႁူမ်ႈတုမ်တူဝ်ၼႆႉ ၵူၼ်းမေႃဢင်းၵိတ်ႉၼႆႉ ၼမ်ၼႃႇ မၼ်းၵေႃႈပွင်ႇၶႃႈၼႃႇ ယွၼ်ႉပိူဝ်ႈဢင်းၵိတ်ႉမႃး ဢဝ်မိူင်းႁဝ်းပဵၼ်မိူင်းၶိုၼ်ႈၶွင်မၼ်း။ ၵမ်းၼႆႉ မိူၼ်ၸိူင်ႉၼင်ႇမိူင်းထႆးၼႆႉ ၶဝ်ပဵၼ်မိူင်းလွတ်ႈလႅဝ်း ပဵၼ်မိူင်းၶိုၼ်ႈၽႂ်။ တႄႇဝႃႈ မိူင်းထႆးၼႆႉ ဢဝ်ပၢႆးပိင်ႇၺႃႇဝႃႈၼႆ မိူဝ်ႈၵူႈပွၵ်ႈၼႆႉ ဢမ်ႇၶိုတ်းမိူင်းႁူမ်ႈတုမ်တူဝ်ၶဝ်လူး မိူဝ်ႈၵူႈပွၵ်ႈၶႃႈ ႁဝ်းဝႃႈၼေႃႈ။ ၵူၺ်းၵႃႈ ဝၢႆးသေသိုၵ်းမၢၼ်ႈယိုတ်းမိူင်းတႄႉ မိူင်းႁဝ်းၼႆႉ ဢမ်ႇၸၢင်ႈၽိတ်းဝႆႉၼေႃႈၶႃႈလႄႈ ၼႃႇ။ လႄႈ ႁဝ်းၶႃႈမႃးတူၺ်းၸိူင်ႉၼႆ မိူၼ်ၸိူင်ႉမိူင်းတႆးၼႆႉၵေႃႈ မိူၼ်ၵၼ်ၼႃႇ။ ပေႃးဝႃႈသၢမ်ၸၢဝ်းၶိူဝ်း မိူၼ်ၸိူင်ႉဢွၼ်တၢင်းသုတ်းၼႆႉ ၶိူဝ်းတႆးၽွမ်ႉၵၼ်ၼႆၵၼ်ၼႃႇၼေႃႈ၊ ဝႃႈၶိူဝ်းတႆးၽွမ်ႉၵၼ်ၼႆ သွင်ၸၢဝ်းၶိူဝ်းၶဝ်မႃးႁူမ်ႈ ပဵၼ်ဢဵၼ်ႁႅင်း။ ပေႃးဝႃႈၽႂ်မႃးပေႉၵိၼ်တဢၢင်းၵေႃႈ တႆးလူဝ်ႇၸွႆႈဢႃႇ ၼႃႇ၊ မႃးပေႉၵိၼ်ပဢူဝ်းၵေႃႈ တႆးလူဝ်ႇၸွႆႈဢႃႇ၊ ပေႃးမႃးပေႉၵိၼ်တႆး ပေႃးမႃးတိုၵ်းတႆးၼႆ သွင်ၸုမ်းၼႆႉ လူဝ်ႇမႃးၸွႆႈတႆးဢႃႇ။ ပိူဝ်ႈၸိူင်ႉၼၼ်ၼႆ ၵမ်းၼႆႉ တၢင်ႇၸၢဝ်းၶိူဝ်း ဢၼ်ၶဝ်ဢမ်ႇတၢၼ်ႇႁဝ်း ဢၼ်ၶဝ်ဢမ်ႇပဵင်းႁဝ်း ဢၼ်ၶဝ်ၶႂ်ႈၶီႇၶေႃးၸိူင်ႉၼၼ် ၶဝ်တေဢမ်ႇႁတ်းၶီႇဢႃႇ ၼႃႇ။ ႁဝ်းၵေႃႈဢမ်ႇၸႂ်ႈဝႃႈ ၵႂႃႇတဵၵ်းတဵင်ၶဝ်၊ ႁဝ်းၵေႃႈလူဝ်ႇဢဝ်ၼႃႈတီႈႁဝ်းၵႂၢင်ႈဝႆႉ။ ပေႃးၼႃႈတီႈႁဝ်းၵႂၢင်ႈၼႆ ပေႃးၼႃႈတီႈၶဝ်ၵႅပ်ႈၼႆ ၶဝ်တေလႆႈၸႂ်ယႂ်ႇၽႂ်၊ ၶဝ်တေလႆႈၸႂ်ယႂ်ႇႁဝ်းၶႃႈ။ ယွၼ်ႉပိူဝ်ႈသင် လူဝ်ႇၵႃႉလူဝ်ႇၶၢႆတေႃႇႁဝ်းၶႃႈလူး။ ပေႃးၼႃႈတီႈၵႅပ်ႈၼႆ ပေႃးၼႃႈတီႈၶဝ်ၵႅပ်ႈၼႆ ပေႃးၼႃႈတီႈႁဝ်းၵႂၢင်ႈၼႆ ပႆႇဝႃႈသင်ဢႃႇ။ ပေႃးၶဝ်ၽိတ်းႁဝ်းၼႆ ႁဝ်းဢမ်ႇၶၢႆၶဝ်ႈပၼ်ၶဝ် ၶဝ်ဢိုပ်းၶဝ်ႈဢႃႇ ၼႃႇ။ ပေႃးၶဝ်ၽိတ်းႁဝ်းၼႆ ၼမ်ႉမၼ်းဢၼ်တေလတ်းၽၢၼ်ႇၼႂ်းၼႃႈတီႈႁဝ်း ၵႂႃႇၶၢႆၼႂ်းၼႃႈတီႈၶဝ်ၼၼ်ႉ ႁဝ်းဢမ်ႇပၼ်ဢွၵ်ႇၵႂႃႇ၊ ၶဝ်မီးၼမ်ႉမၼ်းၸႂ်ႉ ၶဝ်ၸင်ႇမႃးတေႃႇသူႈႁဝ်းဢႃႇ ၼႃႇ။ မိူင်းမိူၼ်ၼႆၼၼ်ႉၶႃႈ လူး လၢႆလၢႆမိူင်းၼႆႉ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇ ဢီႇရၢၼ်ႇ မၢင်ၵၼ်ၼႆႉ ၶဝ်ယၢမ်းမိူဝ်ႈလဵဝ်ၼႆႉ သိမ်းသဵၼ်ႈတၢင်းၵၢၼ်ၵႃႉၶၢႆၶဝ်လူးၼႃႇ။ ပေႃးၽႂ်ၵုမ်းၵမ်လႆႈၼႆ မိူင်းၸိူဝ်းၼႆႉၵေႃႈ ထူပ်းတၢင်းယၢပ်ႇမူတ်းယဝ်ႉၼႃႇ။ ၼႆႉၶဝ်ယုၵ်ႉယူႇတႄႉၼႃႇ တႆးႁဝ်းလႄႈ တႆးလႄႈ ပဢူဝ်းလႄႈ ပလွင်ၼႆႉ ၼႂ်းသၢမ်ၸၢဝ်းၶိူဝ်းႁဝ်းၼႆႉ ႁဝ်းၵုမ်ႇႁိမ်ၵၼ်ၵူၺ်း။ ႁဝ်းၵုမ်ႇႁိမ်ၵၼ်ၼႆ ၵမ်းၼႆႉ ပိူၼ်ႈလႆႈႁႅင်းတီႈမိူင်းၶႄႇ လၢႆလၢႆမိူင်းၼႆႉ ပိူၼ်ႈလႆႈၼႃႈလိၼ်မႃးၵႂၢင်ႈဢႃႇၼႃႇ။ မိူၼ်ၸိူင်ႉၼင်ႇ ယူႇတီႈၶဝ်ၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉၶဝ်ၼႆႉ လႆႈမႃးၵႂၢင်ႈၼႃႇ။ ဝၼ်းမိူဝ်းၼႃႈမႃးၼႆႉ ၶဝ်လႆႈဢိုၼ်ပႃးၵူၼ်းႁဝ်းဢႃႇ ဢိုၼ်ဢဝ်ၽႅၼ်ႇလိၼ်ႁဝ်းၵႂႃႇဢႃႇ။ ၵမ်းၼႆႉ ၶဝ်ၵႂႃႇသၢၵ်ႈပၼ်ၽႂ် တၢင်းၼိုင်ႈၼႆႉ ဢဝ်သၢၵ်ႈပၼ်မၢၼ်ႈၼေႃႈ၊ ယွၼ်ႉပိူဝ်ႈမၢၼ်ႈၼႆႉ ပဵၼ်လူင်ပွင်ၸိုင်ႈ ဢဝ်သၢၵ်ႈပၼ်မၢၼ်ႈ ႁႂ်ႈမၢၼ်ႈၼႆႉ ပွႆႇၶဝ်ယူႇ ပွႆႇၶဝ်လွတ်ႈလႅဝ်း။ ထႅင်ႈတၢင်းၼိုင်ႈၼႆႉ ဢဝ်ၶႄႇၼႆႉ ပဵၼ်ဢဵၼ်ႁႅင်းလူင်တၢင်းလင်မၼ်း၊ ၶဝ်ပဵၼ်တူဝ်ၵူၼ်းဢၼ်တူင်ႉၼိုင်ၼေႃႈ၊ ထုၵ်ႇလီၵဵပ်းသိုၵ်းတီႈလႂ် ထုၵ်ႇလီၵဵပ်းၶွၼ်ႇတီႈလႂ် ထုၵ်ႇလီႁႃငိုၼ်းႁႃၶမ်း ၶူဝ်းၶွင်တႂ်ႈလိၼ်တီႈလႂ်ၼႆႉ ၶဝ်ပဵၼ်ၵူၼ်းၵေႃႉသွၵ်ႈႁႃ ၶဝ်ပဵၼ်ၵူၼ်းၵေႃႉလႆႈမႃး။ ၵမ်းၼႆႉ ပေႃးမႃးၼႂ်းၼႃႈတီႈၵူဝ်းၵၢင်ႉ ၶဝ်ႁူမ်ႈမိုဝ်းၼႆႉဢဝ်၊ မႃးၼႂ်းၼႃႈတီႈတီႈၼႆႈ ၶဝ်ႁႅင်းသိုၵ်းၶဝ်မိပ်ႇဢဝ်၊ မႃးၼႂ်းၼႃႈတီႈတႆး ၶဝ်ႁႅင်းသိုၵ်းၶဝ်မိပ်ႇဢဝ်၊ တႆးၵေႃႈလႆႈပၼ်ဢဝ်ၼႃႇ၊ တဢၢင်းၵေႃႈလႆႈပၼ်ဢဝ်၊ ပဢူဝ်းၵေႃႈလႆႈပၼ်ဢဝ်ၼႃႇ။ ယွၼ်ႉၼၼ်လႄႈ ၵမ်းၼႆႉ ဢဝ်ဝႃႈ ႁဝ်းၶႃႈမႃးတူၺ်းၼႆႉ ပေႃးဝႃႈ ပဢူဝ်းလႄႈတႆးၼႆႉ ဢုပ်ႇၵၼ်မၼ်းယၢပ်ႇၶႃႈလူး။ သင်ၸိူဝ်ႉဝႃႈ တႆးႁဝ်းၵႅၼ်ႇၶႅင်ၵၼ်ၼေႃႈ မိူဝ်ႈလဵဝ်ၼႆႉ တႆးႁဝ်းၼႆႉ မၼ်းမီးဢႃႇၼႃႇပဝႃႇသင် တၢင်းၵၢၼ်မိူင်းဢိတ်းၶႃႈလႄႈၼႃႇ။ မၼ်းမိူၼ်ၸိူင်ႉၼင်ႇ ဢၼ်ၼၼ်ႉ ၽူႈတွႆႇႁွၵ်ႈၶဝ် မႃးလၢတ်ႈဢွၵ်ႇ မိူဝ်ႈဝႃးမိူဝ်ႈသိုၼ်းၼႆႉ တႆးႁဝ်းၼႆႉ ၸုမ်းၼိုင်ႈတႄႉဝႃႈ သႅၼ်းပိၼ်ႇပႅၼ်ႇ လေႇထူႇထွင်ႇယေးၵွင်ႇသီႇၼႆႉၼေႃႈ ၶဝ်ဝႃႈ တႃႇတေၶိုၼ်းပူၵ်းပွင်မိူင်းတႆး တႃႇတေၶိုၼ်းပူၵ်းပွင်မိူင်းတႆးဝႃႈ မိူဝ်ႈၼႆႉ ပူၵ်းပွင်ၵႃႈႁိုဝ်ယဝ်ႉ ၼႆၼႃႇ။ မိူၼ်ၸိူင်ႉၼင်ႇ ၽူႈၸတ်းလၢႆးၵၢၼ်ၶွင်တႆး ၽူႈတွႆႇႁွၵ်ႈဢႃႇ ၶဝ်ၼေႃႈ ၸုမ်းၼိုင်ႈသမ်ႉဝႃႈ သႅၼ်းပိၼ်ႇတူဝ်းတႅတ်ႉယေးပႃႇတီႇဝႃႈ ပဵၼ်တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးဝႃႈ သမ်ႉမႂ်ႇသုင်ၵႃႈႁိုဝ်ယဝ်ႉ မႃးတင်ႈၵႂၢမ်းထၢမ်ဢႃႇ မၼ်းၵေႃႈၸႂ်ႈလႆႈၶႃႈၼေႃႈ။ 1 ပီၼႆႉ ႁဝ်းမႂ်ႇသုင်ၵႃႈႁိုဝ်လႃႇ ၼႃႇ ၶႃႈၽၵ်းတဝ်ႈၵၢၼ်းၶိုၼ်ႈႁိူၼ်းဢဝ် ၵူႈဝၢၼ်ႈၵူႈဢိူင်ႇဢဝ်ၼႆႉ ဢၼ်ဝႃႈသႅၼ်းပိၼ်ႇပႅၼ်ႇ လေႇထူႇထွင်ႇယေးၵွင်ႇသီႇ ၶိုၼ်းထူႇထွင်ႇလႃႇ တီႈလႂ်တီႈလႂ်ၵေႃႈ ပိူၼ်ႈသိမ်းဢဝ်သဵင်ႈဢဝ် တီႈလႂ်တီႈလႂ် ပိူၼ်ႈမႃးၶုတ်းဢဝ်သဵင်ႈဢဝ် ၶူဝ်းၶွင်တႂ်ႈလိၼ်ႁဝ်း ၸင်ႇၵႃႈႁိုဝ်ထူႇထွင်ႇၶႃႈလႃႇ။ မၼ်းၵေႃႈလွင်ႈတႄႉၶႃႈၼႃႇ ၶဝ်ဝႃႈၼၼ်ၼႃႇ မၼ်းလီၽိတ်းၸႂ်ၶႃႈၼႃႇ။ ယွၼ်ႉၼၼ်လႄႈ တွင်းဝႃႈ တႆးႁဝ်းၶႃႈၼႆႉၼႆႉ ပေႃးႁဝ်းၶႃႈလႅၵ်ႈလၢႆႈလႆႈ ဢဝ်ဝႃႇတမႃႇၼႁဝ်းၼၼ်ႉသေ ၶႄႈလူင်းဝၢင်းဝႆႉ ၶိုၼ်းဢဝ်တၢင်းႁၵ်ႉတၢင်းႁတ်းႁၢၼ်ႁဝ်းၼၼ်ႉသေလႄႈ ၶိုၼ်းႁူမ်ႈမိုဝ်းၵၼ်လႄႈ ဢၼ်ၸိူဝ်းၼႆႉ ႁဝ်းတႃႇတေၶဝ်ႈႁႃၸၢဝ်းၶိူဝ်းၼႆႉ ႁဝ်းဢွၼ်တၢင်းသုတ်းၼႆႉ တႆးလူဝ်ႇလႆႈၽွမ်ႉၵၼ် ဢၼ်ၼႆႉပဵၼ်ထီႉၼိုင်ႈ။ သွင်မႃးၼႆႉ တဢၢင်းလႄႈတႆးၼႆႉ ႁဝ်းလူဝ်ႇၽွမ်ႉၵၼ်။ ၶဝ်ၵေႃႈပေႃးမီးႁဝ်း ၶဝ်ၵေႃႈဢမ်ႇၸၢင်ႈပိုင်ႈၽႂ် ၶဝ်လူးဝၼ်းမိူဝ်ႈၼႆႉ ၼႃႇ ၶဝ်ဢမ်ႇၸၢင်ႈပိုင်ႈၽႂ်။ ၵေႃႈၼႆ ပေႃးဝႃႈတႆးၶိုၼ်ႈယႂ်ႇၼႆ ဢၼ်ၶဝ်ယူႇၼႂ်းၵႄႈတႆးၼၼ်ႉၵေႃႈ ၶဝ်လႆႈၶိုၼ်ႈယႂ်ႇၸွမ်းတႆးဢႃႇ ၼႃႇ။ ပေႃးဝႃႈၶဝ်ၶိုၼ်ႈယႂ်ႇၼႆၵေႃႈ တႆးယူႇၼႂ်းၼႃႈတီႈၶဝ်ၸိူဝ်းၼၼ်ႉၵေႃႈ တေၶိုၼ်ႈယႂ်ႇၸွမ်းၶဝ်ဢႃႇ ၼႃႇ။ ဢေႃႈ ၶဝ်ၼႆႉ တႆးၼႆႉ ထီႉၼိုင်ႈၼႆႉ တႆးလူဝ်ႇလႆႈႁၵ်ႉၵၼ်။ ထီႉသွင်မႃးၼႆႉ တဢၢင်းလႄႈတႆး လူဝ်ႇလႆႈၽွမ်ႉၵၼ် လူဝ်ႇလႆႈႁၵ်ႉၵၼ်။ ထီႉသၢမ်မႃးၼႆႉ ပဢူဝ်းလႄႈတႆး လူဝ်ႇလႆႈၽွမ်ႉၵၼ်။ ပေႃးႁဵတ်းၼႆ သၢမ်ႁႅင်းၸၢဝ်းၶိူဝ်းၼႆႉ ၽွမ်ႉၵၼ် ၵႅၼ်ႇၶႅင်ဢဝ်ၼႆ မီးဢဝ်ၸၢဝ်းၶိူဝ်းလဵၵ်ႉလဵၵ်ႉလွၵ်ႉလွၵ်ႉ တေမႃးႁိမ်ဢဝ်တီႈလိၼ်ႁဝ်းလႆႈ ပဵၼ်လႆႈၼႃႇ။ ၵူၺ်းၼၼ်ႉလႄႈ ပေႃးဝႃႈႁၼ်ၶိူဝ်းလႂ်မၼ်းၶိုၼ်ႈယႂ်ႇ ၶိူဝ်းလႂ်မၼ်းၵႅၼ်ႇၶႅင် မၼ်းၵေႃႈၸႂ်ယႂ်ႇတၢင်းပိုင်ႈဢိင် မၼ်းၸႂ်ယႂ်ႇလွင်ႈၶိုၼ်ႈယႂ်ႇ မၼ်းၼႆလႄႈ ၵႂႃႇႁူမ်ႈၸွမ်းၼႃႇ။ မိူဝ်ႈလဵဝ်ၼႆႉ တႆးၼႆႉၵေႃႈ တေၼႃႈႁေႃတေႃႇႁိူၼ်းၸွမ်းဝၢၼ်ႈၼၼ်ႉၼေႃႈ ၵူႈပွၵ်ႈၼႆႉ ဢမ်ႇလတ်းၶိူင်ႈၶႃႈလူးၼႃႇ။ မိူဝ်ႈလဵဝ်ၼႆႉ ၼမ်ၼႃႇယွၼ်ႉဝႃႈ မၼ်းၸႂ်ႈၼႃႇ သဵၼ်ႈတၢင်းဢၼ်တေၵႂႃႇၸူးၼိပ်ႉပၢၼ်ႇႁဝ်းၼႆႉ ၼိပ်ႉပၢၼ်ႇမၼ်း တီႈၵတ်းယဵၼ်ၶႃႈလူးၼႃႇ။ ၼိပ်ႉပၢၼ်ႇၼႆႉ ၵႂၢမ်းမၢႆၼိပ်ႉပၢၼ်ႇၼၼ်ႉ ပဵၼ်တီႈၵတ်းယဵၼ်ၶႃႈ။ တီႈၵတ်းယဵၼ်ၼႆႉ ဢမ်ႇၸႂ်ႈဝႃႈ မီးၽွင်ၶူၼ်းဝၢၼ်ႈၼႆလႄႈ ၵတ်းယဵၼ်ၸႂ်ၼႃႇ။ ၵတ်းယဵၼ်ၼႆႉ ၵတ်းယဵၼ်တင်းတူဝ်တင်းၸႂ်ၼႃႇ။ ဢမ်ႇမီးၽႂ်ၶီႇၼိၵ်ႉတိၵ်းတိၵ်း ဢမ်ႇမီးၽႂ်ပေႉၵိၼ်လူလၢႆ ဢမ်ႇမီးၽႂ်မႃးၶႃႈတၢႆႁဝ်းလူၺ်ႈ ဢမ်ႇၸွမ်းပိူင်တြႃးၼႆႉ။ ဢၼ်ၼႆႉ ၼိပ်ႉပၢၼ်ႇၼႃႇ ၸႅတ်ႈၸၢင်ႇမၼ်းၶႃႈၼႃႇ။ တႆးႁဝ်းၼိပ်ႉပၢၼ်ႇ မၼ်းၵေႃႈထၢင်ႇဝႃႈ ယူႇၼိူဝ်ၵၢင်ႁၢဝ် ၼိူဝ်လိူၼ် ၼိူဝ်လၢဝ် မၼ်းၸႂ်ႈၼႃႇ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၶဝ် ၵျႃႇပၢၼ်ႇၶဝ် ၶီႇၶဝ် ဝႃႈႁိမ်ၵၼ်ဢဝ် လိူၼ်ၵေႃႈလၢဝ်ဢၼ်ၼၼ်ႉၶႃႈၼႃႇ။ တႆးႁဝ်းၵေႃႈ လူဝ်ႇပွင်ႇၸႂ်တီႈၼႆႈသေလႄႈ လႅၵ်ႈလၢႆႈ လွၵ်းလၢႆး ပၢႆးဝူၼ်ႉ ဢၼ်ဝႃႈ တႆးတဵၼ်းႁွမ် ႁႂ်ႈၶိုၼ်ႈၼိပ်ႉပၢၼ်ႇၼၼ်ႉ မၼ်းၶိုၼ်ႈလႆႈၼႃႇ။ လိမ်ႇလီမၼ်းၼႃႇ တႆးၵူႈဝၼ်း ၵူႈဝၼ်းၼႃႇ ၸပ်းတၢင်းပဵၼ်ယေႃးၵႃႇ ၵိၼ်သႃႇယေႃးၵႃႇ ဢၼႃႇယေႃးၵႃႇ 96 ၼႆၼၼ်ႉၼႃႇ မၼ်းမဵၼ်လူးၼႃႇ။ ပၢႆးဝူၼ်ႉၶႅမ်ႉပဵၼ်တႃႇၼႆႉ ႁႅင်းပီႈဢမ်ႇၶဝ်ႈလၢတ်ႈ ၼႂ်းၸုမ်းၼႂ်းပၢင်ၵုမ်လႆႈ ႁႂ်ႈပဵၼ်တၢင်းၵၢၼ်ၶႃႈ။ ႁဝ်းၶႃႈၼႆႉ မၼ်းပဵၼ်ၵူၼ်းၵေႃႉလဵဝ်ၼႃႇ မိူၼ်ၸိူင်ႉဝႃႈ ပိူၼ်ႈၵေႃႈတေဢမ်ႇတူၺ်းႁၼ်ႁဝ်းၼႃႇ။ ၵူႈဝၼ်းၼႆႉ ႁႂ်ႈဝႃႈ မႃးၽိတ်ႈမွၵ်ႇ ပေႃးဝႃႈၽိတ်ႈမွၵ်ႇ ဢၼ်ၼၼ်ႉၵေႃႈ ယွၼ်းႁႂ်ႈၵႂႃႇၶဝ်ႈပၢင်ၵုမ် တီႈၼႆႈတီႈၼၼ်ႈ မီးၶႃႈ။ ယွၼ်ႉဝႃႈ ပေႃးႁဝ်းၵႂႃႇလၢတ်ႈ ဢၼ်ၶဝ်ႁဵတ်းမႃး ဢၼ်ၶဝ်ႁဵတ်းဝႆႉ မၼ်းတေဢမ်ႇမိူၼ်ၼင်ႇတီႈၶဝ်ၶႂ်ႈမၼ်းပဵၼ်။ ႁဝ်းၵႂႃႇလၢတ်ႈလၢႆးႁူဝ်သိုဝ်ႈမၼ်းၼႃႇ။ ပိူၼ်ႈဝႃႈ ၵူၼ်းလၢတ်ႈသိုဝ်ႈၼႆႉ ၶေႃႈၸိုဝ်ႈသဵမ်ႇၸႂ်ႈ ပွၵ်ႈၼႆႉ ၵႂၢမ်းႁဝ်းလၢတ်ႈၵႂႃႇၸိူဝ်းၼၼ်ႉ မၼ်းတေဢမ်ႇထုၵ်ႇၶဝ်ၼႃႇ။ မၢင်ၸိူဝ်းမၢင်လွင်ႈၶႃႈၼေႃႈ။ မၼ်းၸိူဝ်းဝႃႈ ႁဝ်းယူႇၼႂ်းသုၼ်ႇတူဝ်ႁဝ်းၼႆႉ ႁဝ်းလၢတ်ႈလႆႈတဵမ်တီႈၶႃႈလူး။ ႁဝ်းၵႂႃႇယူႇၼႂ်းဝၼ်းထၢမ်ဝႃႈ ႁဝ်းမေႃလၢတ်ႈ ႁဝ်းမေႃလၢတ်ႈဢႃႈ ၵူၺ်းၵႃႈ ၸွင်ႇၶဝ်ပၼ်တိုဝ်ႉတၢင်းႁဝ်းလၢတ်ႈၼႆႉ ဢၼ်ၼၼ်ႉၵေႃႈ ႁဝ်းတေလႆႈတူၺ်းထႅင်ႈၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် တွင်းဝႃႈ တႆးႁဝ်းၶႃႈၼႆႉၼႆႉ ပေႃးၵူၼ်းမေႃလၢတ်ႈ မေႃႁူၺ်ႉ မေႃသူၼ်း ပေႃးလၢတ်ႈလွင်ႈတႄႉ ၶဝ်သမ်ႉၵူဝ်ယွၼ်ႉပိူဝ်ႈႁဝ်းၶႃႈလူး။ ၵမ်းဝႃႈ ၵူဝ်မၼ်းတုမ်ႉတိူဝ်ႉၸုမ်းၼၼ်ႉၼႆႉ ၵူဝ်မၼ်းတုမ်ႉတိူဝ်ႉၵေႃႉၼႆႉ ၸွင်ႇႁတ်းလၢတ်ႈလွင်ႈတႄႉၵၼ်ၼႃႇ။ ပေႃးဢမ်ႇလၢတ်ႈလွင်ႈတႄႉ ႁဝ်းဢမ်ႇၶႂ်ႈႁူႉလွင်ႈတႄႉမၼ်းပဵၼ်ၼႆၶႃႈလူးၼႃႇ။ ႁဝ်းၶႃႈလႆႈၶႂ်ႈလၢတ်ႈၶႃႈၼႃႇ ႁဝ်းၶႃႈၶႂ်ႈလၢတ်ႈၼႃႇၵွၼ်ႇၶႃႈၼႃႇ။ ပီႈၼွင်ႉၶဝ်လၢတ်ႈဝႃႈ မွင်းႁႂ်ႈဢိတ်ႇသရေးၶဝ် မႃးသိမ်းပႅတ်ႈမိၼ်းဢွင်ႇလၢႆႇၵူၺ်းယဝ်ႉၼႆၶႃႈဝႃႈ။ ဢၼ်ၼႆႉမၼ်းတေဢမ်ႇမႃးၼႃႇ။ ဢၼ်ႁဝ်းဝႃႈ မုင်ႈမွင်းႁႂ်ႈဢမေႇရိၵၢၼ်ႇမႃးမၢင်ႇဝႃႈ မုင်ႈမွင်းႁႂ်ႈဢိတ်ႇသရေးမႃးမၢင်ႇမၢၼ်ႈဝႃႈ မၼ်းဢမ်ႇမႃးၶႃႈ။ ယွၼ်ႉဝႃႈ မၼ်းလူၺ်ႈၽွၼ်းလီၽွၼ်းပၢင်ႈလၢႆးလႆႈမၼ်းၼႆႉ ၶဝ်မႃးမၢင်ႇမၢၼ်ႈၼႆႉ ၶဝ်တေလႆႈမၢင်ႇပႃးၶႄႇၶႃႈလူး။ မၼ်းၵုမ်း မၼ်းၵိုင်ႇတၢၼ်ႇၵၼ်။ ပေႃးၶဝ်ယူႇႁင်းၵူၺ်း ၶဝ်ယူႇတၢင်းပုၼ်ႉၼႆႉ ၶဝ်ထၢင်ႇႁဵတ်းထၢင်ႇသၢင်ႈၶဝ်လူးၼႃႇ။ မၼ်းပဵၼ်ၸိူင်ႉၼၼ် မၼ်းတေဝႃႈ ၵူႈမိူင်းမိူင်းတီႈၶဝ်ၸွႆႈၵၼ် တိုၵ်းၵၼ် ယိုဝ်းၵၼ် ႁိမ်ၵၼ်ၼႆႉ မၼ်းပဵၼ်ယွၼ်ႉပိူဝ်ႈၽွၼ်းပၢင်ႈၽွၼ်းလီၼႃႇ ႁွင်ႉဝႃႈ ผลประโยชน์ ၼၼ်ႉၼေႃႈ။ ၶၢဝ်ႇၸၢႆးၸွမ်ပိူၼ်ႈ တတ်းတေႃႇတၢင်ႇၼမ်ၶႃႈၼႆၶႃႈၼေႃႈ။ ၶႃႈ ယိၼ်းၸူမ်းၶႃႈ။ ၸႂ်ႈၶဝ်ၸိူဝ်းၼၼ်ႉၵေႃႈ မၼ်းပဵၼ်လၢႆးႁႃၵိၼ်ၵွၼ်ႇ လၢႆးၶွင်ၶဝ်ၼၼ်ႉၶႃႈၼေႃႈ။ ႁဝ်းၵေႃႈႁၢမ်ႈၶဝ်တႄႉတႄႉၵေႃႈ သမ်ႉဢမ်ႇၸၢင်ႈၼၼ်ႉၶႃႈၼေႃႈ။ ၵႂၢမ်းသိုဝ်ႈမၼ်းဢမ်ႇလီႁူ ဢီးလူၵေႃႈ ဢမ်ႇဢိမ်ႇတွင်ႉ ဢၼ်ဝႃႈၼႆႉ မႅၼ်ႈၼေႃႈၶႃႈ။ မႅၼ်ႈၼေႃႈၶႃႈၼေႃႈ တီႈပီႈၼွင်ႉၶဝ်ဝႃႈၼႃႇ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ ၸိူင်ႉႁဝ်းၶႃႈလၢတ်ႈၼႆႉ ပေႃးၵႂႃႇလၢတ်ႈၼႂ်းၶဵင်ႇဝေးထီး ဢၼ်တပ်ႉသိုၵ်းၶဝ် ၸုမ်းလႂ်ၸုမ်းၼိုင်ႈယူႇၼႆႉ ၸွင်ႇၶဝ်တေႁပ်ႉၶၢမ်ႇလႆႈၶႃႈ ႁဝ်းလၢတ်ႈၼႃႇ။ ပေႃးႁဝ်းလၢတ်ႈၼႆ ႁဝ်းတေလႆႈလၢတ်ႈပႃးဝႃႈ တီႈၶဝ်ယုပ်ႈယွမ်းမႃးၼႆႉ တီႈၶဝ်ၶိုၼ်ႈယႂ်ႇမႃးၼႆႉ ႁဝ်းတေလႆႈလၢတ်ႈပႃးၶႃႈၼေႃႈ။ ယုပ်ႈယွမ်းၵေႃႈမီးယူႇ။ ၶဝ်ပိူၼ်ႈၶိုၼ်ႈယႂ်ႇ ပေႃးလၢတ်ႈလွင်ႈၶဝ်ၶိုၼ်ႈယႂ်ႇလႆႈ ၶဝ်ၸူမ်းဢႃႈ။ ပေႃးလၢတ်ႈလွင်ႈၶဝ်တူၵ်းတႅမ်ႇမႃး မွၵ်ႈၵႃႈၼႆႉၼႆ ၶဝ်တေဢမ်ႇႁပ်ႉလႆႈၶႃႈလူး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶဝ်ၵေႃႈဢမ်ႇၶႂ်ႈပၼ်ႁဝ်းလၢတ်ႈၼႃႇ။ ၵူၺ်းၵႃႈ ပေႃးလၢတ်ႈဢဝ်ၼႂ်းမိုဝ်းထိုဝ်ႁဝ်းၼႆတႄႉ ယူႇတီႈပီႈၼွင်ႉၶဝ်ၸွႆႈၵၼ်သိုပ်ႇသူင်ႇသိုပ်ႇသႄႉၵႄႈ ဢၼ်ၼၼ်ႉလႄႈ ၶဝ်ၶႂ်ႈႁၼ်ၵေႃႈတေႁၼ် ႁၼ် ၶႂ်ႈႁၼ်ၵေႃႈ ၶဝ်တေပၵ်းဝႆႉလႆႈၶႃႈၼႃႇ။ တႄႇဝႃႈ ပိုၼ်ႉတီႈႁဝ်းဢၼ်ၼၼ်ႉတႄႉ မိူၼ်ၸိူင်ႉၼင်ႇ တႆးႁဝ်းၼေႃႈ မိူၼ်ၸိူင်ႉၼင်ႇ သင်ၶတႆးဝႃႈ ႁဵတ်းပၢင်ၵုမ်တီႈၼၼ်ႈတီႈၼႆႈဝႃႈၼႆ ၶဝ်ႁဵတ်းၼၼ်ႉလႆႈၵဝ်ႈၸႂ်ယူႇ။ ၵူၺ်းၵႃႈဝႃႈ ၽႅၼ်ၵၢၼ်ၶဝ် ပဝ်ႉမၢႆၶဝ် ယိူင်းဢၢၼ်းၶဝ် လိုၵ်ႉလိုၵ်ႉၼၼ်ႉ မၼ်းပဵၼ်တွၼ်ႈတႃႇမႃးထူပ်းၵၼ်ၼႂ်းမိုဝ်းၵိုဝ်းၸမ်ၸႂ်ၵၼ် မွၵ်ႈၵႃႈၼၼ်ႉၼႆ မၼ်းမီးပဝ်ႉမၢႆ မၼ်းမီးၵၢၼ်ဝၢင်းၽႅၼ်တႄႉတႄႉၼေႃႈ။ တႄႇဝႃႈ ၵူႈဝၼ်းၼႆႉ ၸုမ်းသင်ၶတႆးၼႆႉၵေႃႈ ပႆႇၶိုၼ်ႈၵႂႃႇတၢင်းလႂ်ၼႂ်းၵၢၼ်မိူင်းၶဝ်၊ ၸုမ်းတူင်ႇဝူင်းၵူၼ်းတႆးၶဝ်ၼႆႉၵေႃႈ ပႆႇၶိုၼ်ႈၵႂႃႇတၢင်းလႂ်ၼႂ်းၵၢၼ်မိူင်းၶဝ် ယွၼ်ႉၼၼ်ၶႃႈ။ ပိူၼ်ႈၵေႃႈလၢတ်ႈၵၼ်ၵေႃႈလၢတ်ႈၼႆႉ လွင်ႈပိုၼ်းၼႆႉၵေႃႈ ပႃး 67 လဵၵ်ႉႁူမ်ႈမႆႈပၢင်လူင် ၵမ်းဝႃႈ ပၢၼ်ၸဝ်ႈသေႃးယၼ်ႇတႃႉ ၵမ်းပၢၼ်ၸဝ်ႈငိူၵ်ႈၵၢင်လၢႆးၼၼ်ႉၼႃႇၼႆႉ မၼ်းၵေႃႈၶၢႆႉဢဝ်တီႈလၢႆသိပ်းပီပူၼ်ႉမႃးၼၼ်ႉ မၼ်းၵႂႃႇတၢင်းၼႃႈ မၼ်းပဵၼ်တွၼ်ႈသွၼ်ၼႆႉၼႃႇ။ ၵေႃႈဢၼ်ၵႂႃႇတၢင်းၼႃႈၼႆႉ တေႁိုဝ် 1 ပီၼႆႉ တႆးႁဝ်းၼႆႉ ၽွမ်ႉၵၼ်လႆႈၵႃႈႁိုဝ်၊ 1 ပီၼႆႉ ငိုၼ်းၼႂ်းၵၢၼ်ၸိူဝ်ႉၸၢတ်ႈႁဝ်းၼႆႉ မီးၵႃႈႁိုဝ်၊ 1 ပီၼႆႉ ငိုၼ်းၼႂ်းတပ်ႉသိုၵ်းႁဝ်းၼႆႉ ႁဝ်းတေၸႂ်ႉတိုဝ်းၵႃႈႁိုဝ်ၼႆ ႁဝ်းလူဝ်ႇမီးတူဝ်ၼႆႉ။ ၵူႈဝၼ်းၼႆႉ ႁဝ်းမီးၶႃႈၼႃႇ။ ပႆႇၶိုၼ်ႈလေႃႇ မီးတႄႇပွႆးသင်လွင်းၵႄႈ ၽွမ်ႉၵၼ်ၵၼ်ႇတေႃးၶႃႈ။ ၵႂႃႇတီႈလႂ်ၵေႃႈ ႁၼ်ပိူၼ်ႈထွမ်ႇၶၢဝ်ႇၸၢႆးၸွမ်ဢဝ်ၶႃႈ ယိၼ်းၸူမ်းၶႃႈၼႃႇ။ တႄႇဝႃႈ တႄႉတႄႉ ၼႂ်းတႆးႁဝ်း ၼႂ်းမိူင်းတႆးႁဝ်းၼႆႉၼေႃႈ ပေႃးႁဝ်းၶႂ်ႈယူႇလွတ်ႈ ထီႉၼိုင်ႈၼႆႉ တႆးတပ်ႉသိုၵ်းလူဝ်ႇပဵၼ်လုၵ်ႈလဵဝ်ၵၼ်။ ထီႉသွင်မႃးၼႆႉ လွင်ႈၽွမ်ႉႁူမ်ႈ တဢၢင်းလႄႈတႆးၼႆႉ ႁဝ်းလူဝ်ႇၶဝ်ႈႁႃၵၼ်ႁႂ်ႈလႆႈ။ ဢဝ်ၵူၼ်းမီးတေႃႇပိင်ႇၺႃႇ တေႃႇမီးပိင်ႇၺႃႇ ၶဝ်ႈႁႃၵၼ်၊ ဢဝ်ၵူၼ်းသိုၵ်း တေႃႇၵူၼ်းသိုၵ်း ၶဝ်ႈႁႃၵၼ်။ လၢတ်ႈလွင်ႈပဵၼ်မႃး တႆးႁဝ်း ပိုၼ်းတႆးလႄႈ ပိုၼ်းတဢၢင်း ႁဝ်းယူႇၸွမ်းၵၼ်မႃး 5000 6000 ပီဢႃႈ။ မိူင်းတဢၢင်းၼႆႉၵေႃႈ ႁဝ်းယႃႇပေၶဵၼ်တႅမ်ႈပၵ်းပိူင်လၵ်းမိူင်း ၶိုၼ်ႈမႃးမႂ်ႇဢႃႈ။ မိူင်းတႆးၼႆႉၵေႃႈ ႁဝ်းယႃႇပေၶဵၼ်တႅမ်ႈပၵ်းပိူင်လၵ်းမိူင်း ၶိုၼ်ႈမႃးမႂ်ႇဢႃႈ။ ႁဝ်းလူဝ်ႇယူႇၽွမ်ႉႁူမ်ႈၵၼ် မိူၼ်ၸိူင်ႉႁိုဝ်ၼႆ တႃႇႁဝ်းလႆႈၽွမ်ႉၵၼ်ၼႆႉ ႁဝ်းပၵ်းပိူင်လၵ်းမိူင်းၼႆႉ လူဝ်ႇပဵၼ်ဢၼ်လဵဝ်ၵၼ်။ ပေႃးၸိူင်ႉၼၼ်ၼႆ ႁဝ်းၸင်ႇၸွႆႈၵၼ်။ ၵူႈဝၼ်းၼႆႉမၼ်း ၵူႈဝၼ်းၼႆႉ တီႈမၼ်းၶႂ်ႈၸွႆႈၵၼ်ၼႆႉ ပလွင်ႁဝ်းတေလႆႈမိူင်းၵႂႃႇဝႃႈ သီမိူင်းတႆးဝႃႈ ဢၼ်ၼႆႉၵေႃႈ ၶဝ်လူဝ်ႇတီႈႁဝ်းဢမ်ႇမႅၼ်ႈၵၼ်ၼေႃႈ ၼႃႇ။ ၵမ်းၼႆႉ တႆးၵေႃႈ မိူင်းတႆးၵေႃႈ ပလွင်ႁဝ်းမီးမိူင်းဝႃႈ ႁဵတ်းၼႆ ၶဝ်ၵေႃႈဢမ်ႇၶႂ်ႈၸွႆႈႁဝ်း ၵမ်းၼႆႉ။ ၵမ်းၼႆႉ ပဢူဝ်းၵေႃႈ ၶႂ်ႈလႆႈမိူင်းဝႃႈ ဢၼ်တီႈၶီႇမႃးမိူင်းတႆးႁဝ်းၼႆႉ ႁဝ်းၵေႃႈပႂ်ႉၶႅပ်ႇပႂ်ႉသီး။ ၵမ်းၼႆႉ ဢၼ်ပဵၼ်တႆးၵေႃႈ သမ်ႉဝႃႈ ပဢူဝ်းမီးမိူင်းလူင်ၼႆ ႁဝ်းၵေႃႈဝႃႈ ၶဝ်မီးမိူင်း ၶဝ်ၵေႃႈၶႂ်ႈႁိမ်မိူင်းဢႃႈ။ ပေႃးၼၼ်ၼႆ ၶဝ်ၵေႃႈ ၼင်ႇႁိုဝ်တေလႆႈ ၶဝ်ၵေႃႈပိုင်ႈဢိင်မၢၼ်ႈၼႆ။ ပေႃးၼၼ်ၼေႃႈ မၢၼ်ႈလႄႈတႆးပဵၼ်ၽူႈၶဵၼ်ၵၼ်ၼႃႇ။ မၢၼ်ႈလႄႈတႆးပဵၼ်ၽူႈၶဵၼ်ၵၼ်ၼႆ ထႅင်ႈလဵဝ်တေလႆႈယိုဝ်းမၢၼ်ႈ ႁဝ်းလႆႈယိုဝ်းမၢၼ်ႈ ႁဝ်းလႆႈယိုဝ်းပဢူဝ်းၼႃႇ။ ယွၼ်ႉပိူဝ်ႈႁဝ်းႁိမ်ၵၼ် မၢၼ်ႈမႃးယူႇတၢင်းလင် သေယွင်ႈပၼ်ႁဝ်းထႅင်ႈ။ တႄႇဝႃႈ တႆးႁဝ်းၵေႃႈလီ တဢၢင်းၵေႃႈလီ ပဢူဝ်းၵေႃႈလီ ၼႂ်းသၢမ်ၸၢဝ်းၶိူဝ်းၼႆႉ ပေႃးၽွမ်ႉၵၼ်ၼႆ တၢင်ႇၸၢဝ်းၶိူဝ်းလဵၵ်ႉလဵၵ်ႉလွၵ်းလွၵ်း ၶဝ်မီးၵူၼ်းၼႆႉ မွၵ်ႈ တင်းၸိူဝ်ႉတင်းၶိူဝ်းတင်းသိုၵ်းၶဝ် ပူၼ်ႉ 200,000 ၵူၺ်းၼႃႇ။ တဢၢင်းလႄႈတႆးၼႆႉ ၼပ်ႉလၢၼ်ႉမၼ်းၼႃႇ ၼႃႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းလႆႈၵူမ်ႈႁူဝ်ႁႃၸၢဝ်းၶိူဝ်းလဵၵ်ႉလိူဝ်ႁဝ်းဢႃႈ။ ယွၼ်ႉပိူဝ်ႈတၢင်းႁူႉႁဝ်းဢေႇ ၼႃႇ ပၢႆးဝူၼ်ႉႁဝ်းၵႅပ်ႈ လၢႆးႁဵတ်းသၢင်ႈႁဝ်းပႆႇၶိုတ်းပိူၼ်ႈၼႆ။ ဢၼ်ၼၼ်ႉတႄႉ ၶႂ်ႈႁႂ်ႈပီႈၼွင်ႉပဢူဝ်းၵေႃႈလီ တႆးၵေႃႈလီၼေႃႈ။ ဢွၼ်တၢင်းသုတ်းတႄႉ တႆးၼၼ်ႉၶႃႈလႄႈၼေႃႈ။ တႆးၼႆႉ တႆးၶိူဝ်းယႂ်ႇ ၶိူဝ်းတႆး ၶိူဝ်းရႃႇၸႃႇၼႆႉ ဢဝ်ၶိူဝ်းၼႆႉၼႃႇ ရႃႇၸႃႇလၢႆးႁဵတ်းသမ်ႉ ပေႃးတၼ်းမႃးလဵၼ်ႈၼမ်ႉ မၼ်းၸႂ်ၵႂႃႇၶိုၼ်ႈယႂ်ႇလႆႈၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ တႆးလူဝ်ႇမေႃၽွမ်ႉၵၼ်ၼႆ တႆးလူဝ်ႇပဵၼ်ဢၼ်လဵဝ်ၵၼ်။ ဢမ်ႇဝႃႈတပ်ႉသိုၵ်းၼႆႉ ဝႃႈတပ်ႉသိုၵ်းၽွမ်ႉမၼ်းလႆႈ ၵူၼ်းမိူင်းၼႆႉ မၼ်းၵေႃႈလႆႈၽွမ်ႉ ၽွမ်ႉမၼ်းၵေႃႈလႆႈႁဵတ်းဢႃႈၼႃႇ။ ယူႇတီႈတပ်ႉသိုၵ်းၼႃႇၶႃႈၼေႃႈ။ ၵူၼ်းသိုၵ်းၵူၼ်းၼႆႉ ယူႇတီႈတပ်ႉသိုၵ်း။ ၵေႃႈတပ်ႉသိုၵ်းၼႆႉ ၽၢႆႇပႃႇတီႇၵၢၼ်မိူင်း မီး ၽၢႆႇပႃႇတီႇၵၢၼ်မိူင်းၼႆႉ ၸဝ်ႈပိင်ႇၺႃႇၶႃႈလူးၼႃႇ။ ၵူၼ်းမီးပိင်ႇၺႃႇၸိူဝ်းၼႆႉ လူဝ်ႇႁူၺ်ႈသူၼ်းတုမ်ၵူၼ်းမိူင်းဢႃႈ။ ပၼ်ႁႅင်းတပ်ႉသိုၵ်းၶဝ်တဵမ်တီႈ တပ်ႉသိုၵ်းၶဝ်ၵေႃႈ လူဝ်ႇႁဵတ်းၵၢၼ်မိူင်းတဵမ်တီႈ။ ၵူႈဝၼ်းၼႆႉ တပ်ႉသိုၵ်းၼႆႉ ႁႃငိုၼ်းသႂ်ႇထူင်ၶဝ် ထူင်မႂ်းၵေႃႈလႆႈ ဢၼ်ၼၼ်ႉလႄႈ ႁဝ်းၽိတ်းၵၼ်ၼႆလႄႈၼႃႇ။ တၢင်ႇၸၢဝ်းၶိူဝ်းၵေႃႈ ဢမ်ႇသၢင်ႈၵိၼ်တႆးၼႃႇ။ ၵမ်းၼႆႉ ပေႃးတၢင်ႇၸၢဝ်းၶိူဝ်း ဢမ်ႇသၢင်ႈၵိၼ်တႆးၼႆ ၶဝ်ၵေႃႈဢမ်ႇၶႂ်ႈၽွမ်ႉတႆး ဢမ်ႇၽွမ်ႉတႆးၼႆ ၶဝ်ၵေႃႈဢမ်ႇလႆႈၵတ်းယဵၼ် ၶဝ်ၵေႃႈပဵၼ်ၶိူင်ႈမိုဝ်းပိူၼ်ႈၵူၺ်း။ ၵမ်းလိုၼ်းမႃး ႁဝ်းၵေႃႈပဵၼ်ၶိူင်ႈမိုဝ်းပိူၼ်ႈမိူၼ်ၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ တႆးႁႄႉ တဢၢင်းႁႄႉ ပဢူဝ်း သၢမ်ၶိူဝ်းၼႆႉ ပေႃးမေႃႁၵ်ႉၵၼ် မေႃဝၢင်းၽႅၼ် ပိူင်မိူင်းႁဝ်းလီလီၼႆ ႁဝ်းၸိူဝ်းၼႆႉ ႁဝ်းတေဢမ်ႇၸင်းၵၼ်။ ၶဝ်ၸိူဝ်းၼႆႉ ၶဝ်ယွမ်းႁပ်ႉလႆႈၶႃႈၼႃႇ။ လၢတ်ႈၵႂၢမ်းတႆး ၶဝ်ယွမ်းလၢတ်ႈဢဝ်ၶႃႈၼႃႇ။ ၵူႈၸၢဝ်းၶိူဝ်း ဢမ်ႇၸႂ်ႈသွင်ၸၢဝ်းၶိူဝ်းၼႆႉၼေႃႈ။ ႁဝ်းဝႃႈ လၢႆလၢႆၶိူဝ်း ၶဝ်ၵေႃႈလၢတ်ႈဢဝ်ဢဵင်းၵေႃႈလႆႈ။ ၵူၺ်းၵႃႈ ဢၼ်ၸိူဝ်းၼၼ်ႉတႄႉ ၶိူဝ်းလဵၵ်ႉလဵၵ်ႉလွၵ်းလွၵ်း ၸိူဝ်းၼၼ်ႉတႄႉ ပေႃးႁဝ်းမေႃပူၵ်းပွင်ၶဝ် ဢွၼ်တၢင်းသုတ်း ႁဝ်းႁဵတ်းႁႂ်ႈတူဝ်ၵႅၼ်ႇၶႅင်ယဝ်ႉၵေႃႈ ႁဝ်းၵႅၼ်ႇၶႅင်ယဝ်ႉ ႁဝ်းပူၵ်းပွင်ၶဝ်ၼႆ ၶဝ်တေပဵၼ်ႁဝ်းၵူၺ်း။ ၶဝ်တေႁူမ်ႈၵၼ်တင်းႁဝ်း ႁဝ်းတေပဵၼ်မိူင်းလုၵ်ႈလဵဝ်ၵၼ်ၼႃႇ။ မၼ်းၸိူင်ႉမိူင်းထႆးၼႆႉ 75 လၢၼ်ႉၵူၼ်းၼႆႉ ၸိုဝ်ႈဝႃႈ ဢဝ်ၶိူဝ်းထႆးဝႃႈၵေႃႈ ဢမ်ႇၸႂ်ႈၶႃႈလူး။ မီးပဵၼ်တႃႇလၢႆၸၢဝ်းၶိူဝ်းၶႃႈလႄႈ မိူင်းထႆး ပဵၼ်မိူင်းၵွၼ်းၶေႃၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶႂ်ႈတႆးႁဝ်းၶႃႈ မေႃပွင်ႇၸႂ်။ လဵပ်ႈႁဵၼ်းဝႃႈ မိူင်းၶႄႇၼႆႉ ပေႃးၼပ်ႉၸၢဝ်းၶိူဝ်းဝႃႈၼႆ မီးပဵၼ် 6000 ၸၢဝ်းၶိူဝ်းမၼ်းၵွၼ်ႇယဝ်ႉ။ မိူင်းၶႄႇၼႆႉတႄႉၶႃႈၼႃႇ ၶွင်ၵူၼ်းၶဝ် ပိူၼ်ႈၼမ်ၼႃႇဢႃႈ။ ႁဵတ်းသင်လႄႈ ဝၼ်းမိူဝ်ႈၼႆႉ မိူင်းၶႄႇၵႅၼ်ႇၶႅင်ၼႆ မိူင်းၶႄႇၼႆႉ ၶဝ်ဢမ်ႇလႆႈၸႅၵ်ႇၽေဢႃႇၼႃႇၵၼ် ၶဝ်ဢမ်ႇလႆႈၸႅၵ်ႇၽေဝႃႈ မိူင်းၵဝ်မိူင်းမႂ်း ၶဝ်ဝႃႈ မိူင်းၶႄႇၼႆႉ ၸူင်းၵူဝ်ႇၼႆၵေႃႈၼႆယဝ်ႉၼႃႇ။ ၶျၢႆးၼႃး ၶျၢႆးၼႃးၼႆယဝ်ႉၼႃႇ ၶဝ်ဢမ်ႇသူၼ်ၸႂ်သင်။ ၽႂ်ၶႂ်ႈၸႅၵ်ႇၶႂ်ႈထႅမ်လႆႈၼႃႇ ၽႂ်ၽွမ်ႉတႃႇတေ ၽႂ်ဝူၼ်ႉတႃႇတေၶႂ်ႈၸႅၵ်ႇထႅမ်ၽေမိူင်းၶႄႇၼႆ မိူင်းၼၼ်ႉ ၽူႈၶႄႇၼေႃႈ ၶဝ်ဝႃႈၼႆၵမ်းလဵဝ်ဢႃႈၼႃႇ။ ဝၼ်းမိူဝ်ႈၼႆႉ ႁဝ်းႁူႉဝႃႈ မၢၼ်ႈဢၼ်တႃႇတေၸႅၵ်ႇထႅမ်ၽေမိူင်းတႆးၼႆႉ ႁဝ်းဢမ်ႇႁတ်းမၢၼ်ႈ ႁဝ်းဢမ်ႇႁတ်းဢဝ်မၢၼ်ႈပဵၼ်ၽူႈၶဵၼ် ဝၼ်းမိူဝ်ႈၼႆႉ။ ႁဵတ်းမႃး ႁဝ်းပႆႇယိပ်းထူင်ပိုဝ်ႉထူင်ပႃးပၼ်မၢၼ်ႈထႅင်ႈၼႃႇ မိူဝ်ႈလဵဝ်ၼႆႉၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းမိူင်းတႆးၶႃႈၼေႃႈ။ ဢၼ်ၼၼ်ႉတႄႉ ႁဝ်းမႃးတူၺ်းငဝ်းလၢႆး TNLA ၼႆႉ မႃးမၢင်ႇၵၼ်တင်းၵဝ်ၵၢင်ႉ ပွၵ်ႈၵမ်းၼႆႉၼႆႉ ပေႃးဝႃႈ TNLA ၼႆႉ မၼ်းတေဢဝ်လွၵ်းလၢႆးတေႃႇသူႈႁႂ်ႈၼႆၼႆႉ ထၢမ်ဝႃႈ မၼ်းတေပေႉၵဝ်ၵၢင်ႉႁႃႉၼႆ မၼ်းပေႉလႆႈၼႃႇ။ ယွၼ်ႉဝႃႈၼႆ ၵဝ်ၵၢင်ႉၼႆႉ မၼ်းမီးၸဝ်ႈတိုၼ်းလၢင်းယူႇတၢင်းလင်မၼ်း TNLA ပႆႇမီးၽႂ်ၼႆ။ ဢၼ်ၼၼ်ႉၵေႃႈ သင်ပဵၼ်လႆႈတႄႉ ပဵၼ်ၶၢဝ်းယၢမ်းဢၼ်တီႈ တဢၢင်းလႄႈတႆး လူဝ်ႇၶိုၼ်းၽွမ်ႉၵၼ် မိူဝ်ႈတၢင်းႁဝ်းၽိတ်းၵၼ်မႃးၼေႃႈ။ ထၢမ်ဝႃႈ ႁဝ်းၽွမ်ႉမၼ်း တေၵမ်ႇမၢင်ႇၵဝ်ၵၢင်ႉ ၸႂ်ႈၵေႃႈ ႁဝ်းတေႁဵတ်းႁႂ်ႈၵဝ်ၵၢင်ႉ ႁတ်းပေႉၵိၼ်ႁဝ်းၼၼ်ႉၼႃႇၼႃႇ။ ဢၼ်ၼၼ်ႉၵေႃႈ မႃးၽၢၵ်ႇပၼ် ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၼႂ်းမိူင်းတႆးႁဝ်းၶႃႈလႄႈၵႃႈၼႆႉ ပႃးတင်းၸၢဝ်းၶိူဝ်းတႆးလႄႈ ၸၢဝ်းၶိူဝ်းတဢၢင်း ပဢူဝ်း ၵူႈၸၢဝ်းၶိူဝ်းၶႃႈ ႁဝ်းလူဝ်ႇၽွမ်ႉၵၼ်ၼႃႇ။ ဢမ်ႇဝႃႈပီႈၼွင်ႉဝႃႉၵေႃႈယဝ်ႉၶႃႈၼေႃႈ တီႈတႄႉၼႆႉ ပေႃးႁဝ်းမေႃၽွမ်ႉၵၼ်ၼႆၵေႃႈ မၼ်းပဵၼ်ၽွၼ်းလီၼႃႇၼေႃႈ။ ၵႂၢမ်းဝႃႈၽွမ်ႉမၼ်းၼႆႉ တေႃႇၼင်ႇမူတ်းဢႃႈ ယင်းပေႉလႆႈၸူႇၸီႇၶႃႈၼႃႇ တူဝ်တေႃႇတူဝ်မၢင်ႇၵၼ် ပေႉလႆႈၸူႇၸီႇၶႃႈလူးၼႃႇ။ ၵူၺ်းၵႃႈဝႃႈ ၸူႇၸီႇၼႆႉ တူဝ်ယႂ်ႇၼႆၵေႃႈ ပေႉလႆႈမူတ်း ယွၼ်ႉဝႃႈ မူတ်းဢၼ်ၽွမ်ႉၵၼ်ၼႃႇၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈမႃးယုၵ်ႉၼႄတူဝ်တႅၵ်ႈၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။